မၢတ်ႈထႄႇ ဢၶၢၼ်းလူင် 24။ မိူဝ်ႈဢၼ်ၸဝ်ႈယေႇသု ဢွၵ်ႇသေၵႃႈတီႈၵျွင်းပိၵ်ႈမၢၼ်ႇၸဝ်ႈလႄႈ ၵႂႃႇယူႇၼၼ်ႉၸိုင်၊ တပႄးၸဝ်ႈတင်းလၢႆ မႃးၸူးတီႈမၼ်းၸဝ်ႈသေလႄႈ ၸီႉၼႄမၢၵ်ႇႁိၼ် တိုၵ်းၵျွင်းပိၵ်ႈမၢၼ်ႇၸဝ်ႈ ၸိူဝ်းၼၼ်ႉဢေႃႈ။ မၼ်းၸဝ်ႈၵေႃႈ ႁေႃးလၢတ်ႈတီႈၶဝ်လႄႈဝႃႈ၊ ၸႂ်ႈယဝ်ႉ၊ သူတူၺ်းႁၼ်ၸိူဝ်းၼႆႉယဝ်ႉ ဢမ်ႇၸႂ်ႈႁိုဝ်း။ ၵဝ်ဝႃႈတီႈသူၸမ်ႉ၊ သင်ႉမၢၵ်ႇႁိၼ်ၼႆႉၵမ်းလိုၼ်း တၵ်းၶၢမ်ႇတၢင်းဢၼ်ၵိုင်ႇယႃႉပင်းလူင်း၊ တေႃႇထိုင်ႁွတ်ႈ ႁူၺ်ႇၼိုင်ႈတေဢမ်ႇၵေႃႇၵႃႈၼိူဝ်ႁူၺ်ႇၼိုင်ႈၼၼ်ႉယဝ်ႉ၊ ဝႃႈၼင်ႇၼႆဢေႃႈ။ ယၢမ်းမိူဝ်ႈဢၼ်ၸဝ်ႈယေႇသု ၼင်ႈယူႇၵႃႈၼိူဝ်လွႆသၼ်ႇလူင်ၼၼ်ႉ၊ တပႄးၸဝ်ႈတင်းလၢႆ မႃးႁိမ်းမၼ်းၸဝ်ႈ တီႈဢၼ်မီးမူႇၶဝ်ၵူၺ်းၼၼ်ႉသေလႄႈ လဝ်ႈထၢမ်လႄႈဝႃႈ၊ လွင်ႈတၢင်းဢၼ်ၸဝ်ႈႁဝ်းႁေႃးလၢတ်ႈၸိူဝ်းၼႆႉ တၵ်းပဵၼ်မႃးမိူဝ်ႈလႂ်ၶႃႈ။ လွင်ႈတၢင်းဢၼ်ၸဝ်ႈႁဝ်းတၵ်းၸႂ်ႉလူင်းမႃး ဢိၵ်ႇတင်းမိုဝ်ႉဝၼ်းဢၼ်ၵမ်ႇၽႃႇၼႆႉ တၵ်းသုတ်းသဵင်ႈၼၼ်ႉၸိုင်၊ တေမီးၼမိၵ်ႈလၵ်ႉၶၼႃႇဢၼ်လႂ်ၶႃႈ။ ၶႅၼ်းတေႃႈလၢတ်ႈၼႄႁဝ်းၶႃႈသေၵမ်းၶႃႈ၊ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ႁဵတ်းသတိတႃႉ၊ ယႃႇပေႁႂ်ႈပိူၼ်ႈလႆႈပႅတ်ႉလႅၼ်သူ။ ၵူၼ်းၼမ်ၼႃႇ တၵ်းပေႃႇမႃးသေယဝ်ႉ ႁိမ်ဢဝ်ၸိုဝ်ႈသဵင်ၵဝ်သေလႄႈ လၢတ်ႈဝႃႈ၊ ၵဝ်ၼႆႉပဵၼ်ၸဝ်ႈၶရိၸ်ႈယဝ်ႉ၊ ဝႃႈၼင်ႇၼႆ ပႅတ်ႉလႅၼ်ၵူၼ်းၼမ်ၼႃႇဢေႃႈ။ သူတေလႆႈငိၼ်းသဵင်ၶၢဝ်ႇ ဢၼ်တိုၵ်းသိုၵ်းတီႈၸမ် ဢိၵ်ႇတင်းသဵင်ၶၢဝ်ႇတိုၵ်းသိုၵ်းတီႈၵႆၼၼ်ႉဢေႃႈ။ ၵူၺ်းၵႃႈ ယႃႇပေမႆႈၸႂ်၊ လွင်ႈတၢင်းၸိူဝ်းၼႆႉ တၵ်းလႆႈပဵၼ်မႃးဢေႃႈ။ ၼႂ်းဝႃႈၼၼ်သေၵေႃႈ ဢမ်ႇပႆႇပဵၼ်တီႈသုတ်းတီႈၵွႆ။ မိူင်းၼိုင်ႈလႄႈမိူင်းၼိုင်ႈ တၵ်းတိုၵ်းတေႃးၵၼ်လႄႈ ၵူၼ်းမဵဝ်းၼိုင်ႈလႄႈမဵဝ်းၼိုင်ႈ တၵ်းၶတ်းတႃႉၵၼ်ဢေႃႈ။ တၢင်းဢၼ်ၶဝ်ႈၵႃႈမၢၵ်ႇပႅင်း၊ တၢင်းဢၼ်ပဵၼ်ၵႃႇလႃႉႁႃႈလႅင်မိူင်း ဢိၵ်ႇတင်း တၢင်းဢၼ်ဢိင်ႇသၼ်ႇၸိူဝ်းၼႆႉ တၵ်းပေႃႇပဵၼ်တီႈပဵၼ်တီႈဢေႃႈ။ လွင်ႈတၢင်းၵႃႈမီးၸိူဝ်းၼႆႉ ပဵၼ်မိူၼ်ၸိူဝ်ႉၼင်ႇ မိူဝ်ႈၵေႃႇၸႃႉဝေႇတၼႃႇ ဢၼ်တၵ်းၵိူတ်ႇလဵင်ႉလုၵ်ႈၼၼ်ႉဢေႃႈ။ ထိုင်မိူဝ်ႈၼၼ်ႉ ပိူၼ်ႈတၵ်းတီႉမတ်ႉဢဝ်သူလႄႈ ဢဝ်သူဢၢပ်ႈၵႃႈတီႈ တၢင်းဢၼ်ၸီႇယၢင်ႇပၼ်တၢမ်ႇ ဢိၵ်ႇတင်း ႁႂ်ႈလႆႈဢဝ်သူတၢႆဢေႃႈ။ ၵူၼ်းမဵဝ်းတင်းသဵင်ႈတင်းလူင် တၵ်းၸင်းသူ ၵွပ်ႈပိူဝ်ႈၼႃႇမႃႉၸိုဝ်ႈသဵင်ၵဝ်ၼၼ်ႉဢေႃႈ။ ထိုင်မိူဝ်ႈၼၼ်ႉ ၵူၼ်းၼမ်ၼႃႇ ၸႂ်တၵ်းလူႉလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ တၵ်းၶႃႈၸိုဝ်ႈၶၢႆသဵင်ၵၼ်လႄႈ ၸင်းၵၼ်ဢေႃႈ။ ၵမ်းၼၼ်ႉ မိၵ်ႈသႃႇပရေႃးၽႅတ်ႈၼမ်ၼႃႇ တၵ်းပေႃႇမႃးလႄႈ ပႅတ်ႉလႅၼ်ၵူၼ်းၼမ်ၼႃႇဢေႃႈ။ လွင်ႈတၢင်းဢၼ်ႁၢႆႉမိူၵ်ႈ တေၼမ်ၶိုၼ်ႈမႃးလႄႈ မႅတ်ႉတႃႇတၢင်းႁၵ်ႉ တၵ်းလဵၵ်ႉၵႄႇဢေႇမၢင်ၵႂႃႇဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ယိုၼ်ႉၶၢမ်ႇမၼ်း ထိုင်တေႃႇထိုင်တီႈသုတ်းၼၼ်ႉ ၵေႃႉၼၼ်ႉ တၵ်းလႆႈတၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ၶၢဝ်ႇတြႃးသိူဝ်းပျေႃႇလွင်ႈမိူင်းၸဝ်ႈၼႆႉ တၵ်းလႆႈႁေႃးလၢတ်ႈၸွတ်ႇၵမ်ႇၽႃႇ ၵူႈတီႈၵူႈလႅၼ် ပုၼ်ႈဢၼ်တၵ်းပဵၼ်သၢၵ်ႈသေႇ တီႈၵူၼ်းမဵဝ်းတင်းသဵင်ႈတင်းမူတ်းယဝ်ႉယဝ်ႉ ၸင်ႇတၵ်းပဵၼ်တီႈသုတ်းတီႈၵွႆဢေႃႈ။ သူတၵ်းလႆႈႁၼ်လွင်ႈတၢင်းဢၼ်ယႃႉလူႉ ဢၼ်လီႁၢင်ႈလီၵူဝ်ၼႃႇ ပရေႃးၽႅတ်ႈတၼ်ႇယေႇလႃႉ ႁေႃးလၢတ်ႈဝႆႉၼၼ်ႉဢေႃႈ။ လွင်ႈတၢင်းဢၼ်လီႁၢင်ႈၼၼ်ႉ တၵ်းၸုၵ်းယူႇၵႃႈတီႈထႃႇၼႃႉ ဢၼ်မူတ်းၸၢင်ႇဢေႃႈ။ ႁႂ်ႈၵေႃႉၽတ်းဢၼ်မႅၼ်ႈတြႃးၼႆႉၼၼ်ႉ ႁူႉထွမ်ႇတႃႉ။ မိူဝ်ႈဢၼ်ႁၼ်ၸိူဝ်ႉၼင်ႇၼၼ်ၸိုင်၊ ၶဝ်ၸိူဝ်းဢၼ်ယူႇၼႂ်းမိူင်းယုတႃႉ တၵ်းလႆႈလႅၼ်ႈပၢႆႈၶိုၼ်ႈၵႂႃႇၵႃႈတီႈၼိူဝ်လွႆပုၼ်ႉဢေႃႈ။ ၵူၼ်းၵေႃႉဢၼ်မီးယူႇၵႃႈၼိူဝ်လင်ၶႃးႁိူၼ်းမၼ်းၼၼ်ႉ တၵ်းဢမ်ႇတၼ်းလူင်းၵႂႃႇၵႃႈၼႂ်းႁိူၼ်းလႄႈ ဢဝ်ၶူဝ်းမၼ်း။ ၵူၼ်းၵေႃႉဢၼ်မီးယူႇၵႃႈတီႈတူင်ႈၼႃး တၵ်းဢမ်ႇလႆႈတၼ်းမိူဝ်းဢဝ်ၶူဝ်းၼုင်ႈမၼ်း။ ဝၼ်းမိူဝ်ႈၼၼ်ႉ မႄႈယိင်းဢၼ်ပႃးပတိသၼ်ႇထေႇလႂ် ဢိၵ်ႇတင်း မႄႈယိင်းဢၼ်မီးလုၵ်ႈဢွၼ်ႇလႅင် ဢၼ်ယင်းၵိၼ်ၼူမ်းယူႇလႂ် တၵ်းယၢပ်ႇၸႂ်ၵဵၼ်းၸႂ်ၼႃႇဢေႃႈ။ လွင်ႈၼင်ႇႁိုဝ် ဝၼ်းဢၼ်သူလႆႈပၢႆႈၼၼ်ႉ တၵ်းဢမ်ႇပဵၼ်ၶိင်ႇႁိူဝ်ႉ ဢမ်ႇၼၼ် ဢမ်ႇလႆႈပဵၼ်ဝၼ်းၵမ်သိၼ်ၸိုင် သူးတွင်းတႃႉ။ ၵွပ်ႈလွင်ႈၼင်ႇႁိုဝ်လႄႈဝႃႈၸမ်ႉ၊ ၽေးဢုပၢတ်ႈဢၼ်ယၢပ်ႇၸိူဝ်ႉၼင်ႇၼၼ် ဢၼ်ဢမ်ႇပႆႇတွၼ်ႉပဵၼ်သေပွၵ်ႈ ၸဵမ်မိူဝ်ႈၵမ်ႇၽႃႇၸႃႉတႄႇၼၼ်ႉ ႁၢၼ်ႉတေႃႇမိူဝ်ႈလဵဝ်ၼႆႉလႄႈ ၵမ်းလိုၼ်းၵေႃႈ တၵ်းဢမ်ႇပဵၼ်ထႅင်ႈၼၼ်ႉယဝ်ႉ။ ၼႂ်းဝႃႈၼၼ်သေၵေႃႈ ၽြႃးပဵၼ်ၸဝ်ႈႁဵတ်းႁႂ်ႈမိုဝ်ႉဝၼ်းၸိူဝ်းၼၼ်ႉပွတ်းယူႇဢေႃႈ။ ပေႃးဢမ်ႇၼၼ်ၸိုင် ၸိူဝ်ႉၶိူဝ်းၵူၼ်းတေဢမ်ႇလွတ်ႈလႆႈသေၵေႃႉသေၵူၼ်း။ လွင်ႈမၼ်းၸမ်ႉ ထွၵ်ႈလူၺ်ႈၶဝ်ၸိူဝ်းဢၼ်လႆႈၶၢမ်ႇ တၢင်းလိူၵ်ႈၵဵပ်းဝႆႉယဝ်ႉၸိူဝ်းၼၼ်ႉလႄႈ ၽြႃးပဵၼ်ၸဝ်ႈႁႂ်ႈၶိင်ႇၵႃႇလႃႉၼၼ်ႉပွတ်းဢေႃႈ။ ပိူဝ်ႈၼႆလႄႈ ပေႃးသေၵေႃႉသေၵူၼ်း လၢတ်ႈတီႈသူလႄႈဝႃႈ၊ တူၺ်းလူး၊ ၸဝ်ႈၶရိၸ်ႈမီးၵႃႈတီႈၼႆႈဢေႃႈ၊ မီးၵႃႈတီႈၼၼ်ႈဢေႃႈ ဝႃႈၼင်ႇၼႆၸိုင် သူယႃႇပေယုမ်ႇ။ လွင်ႈမၼ်းၸမ်ႉ ၵူၼ်းဢၼ်ႁဵတ်းႁၢင်ႈၸဝ်ႈၶရိၸ်ႈ ဢိၵ်ႇတင်း မိၵ်ႈသႃႇပရေႃးၽႅတ်ႈ တၵ်းပေႃႇမႃးၼမ်ၼႃႇလႄႈ ၶဝ်တၵ်းႁဵတ်းၼိမိၵ်ႈလၵ်ႉၶၼႃႇ ဢၼ်လၢၵ်ႇဢၼ်လၢႆး ဢၼ်လီဢၢမ်းလၢႆ ႁႂ်ႈလႆႈႁဵတ်းတၢင်းဢၼ်ပႅတ်ႉလႅၼ်ဢၼ်ယႂ်ႇၼႃႇလႄႈ သင်ပဵၼ်လႆႈၸိုင် ၵူၼ်းၸိူဝ်းဢၼ်ၶၢမ်ႇတၢင်းလိူၵ်ႈၵဵပ်းဝႆႉယဝ်ႉၸိူဝ်းၼၼ်ႉၵေႃႈ ယင်းတေပႅတ်ႉလႅၼ်ပႃးလူးၵွၼ်ႇဢေႃႈ။ လွင်ႈတၢင်းၸိူဝ်းၼႆႉ ၵဝ်သင်ႇလၢတ်ႈဝႆႉတီႈသူ ၸဵမ်မိူဝ်ႈဢွၼ်တၢင်းၼၼ်ႉယဝ်ႉ၊ မၢတ်ႈတွင်းဝႆႉတႃႉ။ ပိူဝ်ႈၼႆလႄႈ ပေႃးၶဝ်လၢတ်ႈလႄႈဝႃႈ၊ တူၺ်းလူး၊ ၸဝ်ႈၼၼ်ႉမီးၼႂ်းထိူၼ်ႇပုၼ်ႉဢေႃႈ ဝႃႈၼင်ႇၼႆၸိုင် ယႃႇပေၵႂႃႇၸူး။ ဢမ်ႇၼၼ် ၶဝ်တၵ်းဝႃႈ၊ တူၺ်းလူး၊ ၸဝ်ႈၼၼ်ႉ တဵတ်ႇမႅပ်ႉဝႆႉၼႂ်းလုၵ်းတၢင်းၼႂ်းပုၼ်ႉဢေႃႈ ဝႃႈၼင်ႇၼႆၵေႃႈ ယႃႇပေယုမ်ႇ။ ၵွပ်ႈလွင်ႈၼင်ႇႁိုဝ်လႄႈဝႃႈၸမ်ႉ မိူဝ်ႈဢၼ်ၸဝ်ႈလုၵ်ႈၵူၼ်းမႃးၼၼ်ႉၸိုင် တၵ်းမိူၼ်ၸိူဝ်ႉၼင်ႇ ၽႃႉမႅပ်ႈမၢပ်ႈတၢင်းဝၼ်းဢွၵ်ႇလႅင်း ႁွတ်ႈထိုင်တၢင်းဝၼ်းတူၵ်းလႄႈ ၸွတ်ႇၼႃႈၽႃႉၵၢင်ႁၢဝ်ၵႂႃႇၼၼ်ႉဢေႃႈ။ တီႈဢၼ်မီးတူဝ်တၢႆၼၼ်ႉ လၢင်းတႃႉတင်းလၢႆ တၵ်းၸုတုမ်ဢေႃႈ။ ဝၢႆးလင် ၶိင်ႇၵႃႇလႃႉဢၼ်တုၵ်ႉၶႃႉၶၢၼ်ၸႂ်ၸိူဝ်းၼၼ်ႉၵမ်းလဵဝ် ၵၢင်ဝၼ်းတၵ်းလပ်းသိင်ႇ၊ လိူၼ်တၵ်းဢမ်ႇလႅင်း၊ လၢဝ်တင်းလၢႆတၵ်းႁူင်ႈတူၵ်းသေၵႃႈၼိူဝ်ၵၢင်ႁၢဝ်လႄႈ တၼ်းၶူဝ်းၵၢင်ႁၢဝ်တင်းလၢႆ တၵ်းသၼ်ႇၶႂၢၼ်းဝၢႆဢေႃႈ။ မိူဝ်ႈၼၼ်ႉ ၼမိၵ်ႈလၵ်ႉၶၼႃႇတၢင်းဢၼ်ၸဝ်ႈလုၵ်ႈၵူၼ်း ႁွတ်ႈမႃးၼၼ်ႉ တၵ်းပေႃႇဢွၵ်ႇၵႃႈတီႈၽႃႉၵၢင်ႁၢဝ်သေလႄႈ ၵူၼ်းလေႃးၵီႇတင်းသဵင်ႈတင်းလူင် တၵ်းလႆႈတူၵ်းဢူၵ်းႁွင်ႉႁႆႈလႄႈ ႁၼ်ၸဝ်ႈလုၵ်ႈၵူၼ်း ပႃးတင်းမုၼ်ၽုင်းတၼ်းၶူဝ်းဢၼုၽေႃႇမၼ်းၸဝ်ႈလႄႈ ၶီႇမွၵ်ႇၵုမ်ၵၢင်ႁၢဝ်လူင်းမႃးဢေႃႈ။ သဵင်ၼႄးၶရႃႇ တၵ်းႁူၼ်ႇမေႃးၼႃႇလူင်လၢင်လႄႈ မၼ်းၸဝ်ႈတၵ်းပွႆႇၸႂ်ႉတမၢၼ်ႇမၼ်းၸဝ်ႈတင်းလၢႆ လူင်းမႃးသီႇၸဵင်ႇပႅတ်ႇၼႃႈၵမ်ႇၽႃႇသေယဝ်ႉ ၸုသိမ်းႁွင်ႉဢဝ်ၵူၼ်းၸိူဝ်းဢၼ်လႆႈၶၢမ်ႇ တၢင်းဢၼ်လိူၵ်ႈၵဵပ်းဝႆႉယဝ်ႉ ၸိူဝ်းဢၼ်မီးယူႇၸႃႉၸဵမ်ၵမ်ႇၽႃႇၸဵင်ႇၼိုင်ႈ တေႃႇႁွတ်ႈၵႂႃႇထႅင်ႈၵမ်ႇၽႃႇၸဵင်ႇၼိုင်ႈၼၼ်ႉဢေႃႈ။ ဢဝ်တူၼ်ႈမၢၵ်ႇလိူဝ်ႇႁဵတ်းပူင်ႇတႅၵ်ႈသေလႄႈ သွၼ်ဢဝ်တႃႉ။ မိူဝ်ႈဢၼ်ၵိင်ႇမၼ်းၶႃႈမၼ်းႁူင်ႈလႄႈ ပုင်ႇၽိူဝ်ပုင်ႇမၢႆၶဵဝ်လီၼုမ်ႇလီၼၼ်ႉၸိုင် သူႁူႉလွင်ႈဢၼ်ၶိင်ႇမႆႈၸမ်တၵ်းႁွတ်ႈမႃးၼၼ်ႉယဝ်ႉ။ မိူၼ်ၼင်ႇၼၼ် မိူဝ်ႈဢၼ်သူလႆႈႁၼ်လွင်ႈတၢင်း တင်းသဵင်ႈတင်းလူင်ၸိူဝ်းၼႆႉၼၼ်ႉၸိုင် ႁူႉလွင်ႈၸဝ်ႈလုၵ်ႈၵူၼ်း ႁွတ်ႈၸမ်မႃးၵႃႈတီႈႁိမ်းၽၵ်းတူၼၼ်ႉတႃႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ လွင်ႈတၢင်း တင်းသဵင်ႈတင်းလူင်ၸိူဝ်းၼႆႉ တၵ်းပဵၼ်မႃးၸေးၸေး ၸူဝ်ႈဢၼ်ၶိူဝ်းၵူၼ်းမဵဝ်းၼႆႉ ဢမ်ႇပႆႇသုတ်းပႆႇႁၢႆၼၼ်ႉဢေႃႈ။ ၽႃႉၵၢင်ႁၢဝ်တင်းလိၼ်မိူင်းၼႆႉ တၵ်းဝၢႆးႁၢႆၵႂႃႇဢေႃႈ။ ၵႂၢမ်းၵဝ်ၸိူဝ်းၼႆႉၸိုင် တၵ်းဢမ်ႇႁူင်ႈဢမ်ႇႁၢႆလႃးလႃး။ ၽူႈလႂ်ဢမ်ႇႁူႉၶိင်ႇၼႃႇလီႇဝၼ်းဢၼ်တၵ်းပဵၼ်မႃးၼၼ်ႉ တမၢၼ်ႇၵၢင်ႁၢဝ်တင်းလၢႆၵေႃႈဢမ်ႇႁူႉ၊ ၸဝ်ႈလုၵ်ႈၵူၼ်းၵေႃႈတေႃႇယင်းဢမ်ႇႁူႉ၊ မီးပေႃႈၸဝ်ႈၵဝ် သူလဵဝ်ပႃးလဵဝ်ၵူၺ်းႁူႉဢေႃႈ။ တၢင်းဢၼ်ၸဝ်ႈလုၵ်ႈၵူၼ်းမႃးၼၼ်ႉ တၵ်းပဵၼ်ၸိူဝ်ႉၼင်ႇဢၼ်ပဵၼ်ၼႂ်းၸူဝ်ႈပၢၼ်ၼူဝ်းဢႃႇၼၼ်ႉဢေႃႈ။ ၸူဝ်ႈဝၼ်းဢၼ် ၼမ်ႉထူမ်ႈမိူင်းဢမ်ႇပႆႇပဵၼ်ၼၼ်ႉ ၵူၼ်းတင်းလၢႆၵိၼ်ပျေႃႇယူႇ ဢဝ်ၽူဝ်ဢဝ်မေးယူႇ တေႃႇထိုင်ႁွတ်ႈ ဝၼ်းဢၼ်ၼူဝ်းဢႃႇၶဝ်ႈႁိူဝ်းသၢင်းၽေႃးၼၼ်ႉလႄႈ ယင်းဢမ်ႇမီးသတိၵႃႈသင် တေႃႇထိုင်ၼမ်ႉထူမ်ႈမိူင်းမႃးဢဝ်ၶဝ်လွင်ႈၵႂႃႇပႅတ်ႈသဵင်ႈမူတ်းဢေႃႈ။ မိူၼ်ၼင်ႇၼၼ် တၵ်းပဵၼ်ၼႂ်းတၢင်းဢၼ်ၸဝ်ႈလုၵ်ႈၵူၼ်းမႃးၼၼ်ႉဢေႃႈ။ ၽွင်းယၢမ်းၼၼ်ႉ ၵူၼ်းသွင်ၵေႃႉ တၵ်းထႆၼႃးႁူမ်ႈၵၼ်ယူႇလႄႈ ၵေႃႉၼိုင်ႈတၵ်းလႆႈၶၢမ်ႇတၢင်းဢၼ်သိမ်းဢဝ်ၵႂႃႇသေယဝ်ႉ ၵေႃႉၼိုင်ႈတၵ်းၵိုတ်းၸၼ်ႇဝႆႉဢေႃႈ။ မႄႈယိင်းသွင်ၵေႃႉ ဢၼ်လူၺ်ၶဝ်ႈႁူမ်ႈလူၺ်ႈၵၼ်ယူႇၼၼ်ႉၵေႃႈ ၵေႃႉၼိုင်ႈတၵ်းလႆႈၶၢမ်ႇတၢင်းဢၼ်သိမ်းဢဝ်ၵႂႃႇသေယဝ်ႉ ၵေႃႉၼိုင်ႈတၵ်းၵိုတ်းဝႆႉဢေႃႈ။ ပိူဝ်ႈၼႆလႄႈ ၵွပ်ႈပိူဝ်ႈဢၼ်သူဢမ်ႇႁူႉၶိင်ႇၼႃႇရီႇ ဝၼ်းဢၼ်ၸဝ်ႈၽြႃးသူတၵ်းႁွတ်ႈမႃးၼၼ်ႉလႄႈ ဝႆႉသတိပႂ်ႉယူႇတႃႉ။ ပေႃးၸဝ်ႈႁိူၼ်း ႁူႉၶိင်ႇဢၼ်ၽူႈလၵ်ႉတၵ်းမႃးလၵ်ႉၸိုင် မၼ်းတၵ်းဢမ်ႇလပ်းဢမ်ႇၼွၼ်းလႄႈပႂ်ႉယူႇ ဢမ်ႇႁႂ်ႈလႆႈယႃႉလႆႈမုင်ႈႁိူၼ်းမၼ်းဝႃႈၼႆ သူႁူႉယူႇဢေႃႈ။ ၵွပ်ႈၸိူဝ်ႉၼင်ႇၼႆလႄႈ ၵွပ်ႈပိူဝ်ႈဢၼ်ၸဝ်ႈလုၵ်ႈၵူၼ်း တၵ်းႁွတ်ႈမႃးၼႂ်းၶိင်ႇၼႃႇရီႇ ဝၼ်းဢၼ်ဢမ်ႇထၢင်ႇဢမ်ႇထိုမ်ၼၼ်ႉ ႁႂ်ႈသူတၢၼ်းဝႆႉတႃႉ။ လုၵ်ႈၸၢင်ႈဢၼ်မီးသဵတ်ႈၸႃႇလႄႈ မီးသမ်ႇမႃႇသတိၼၼ်ႉ ပဵၼ်ၵေႃႉၸိူဝ်ႉၼင်ႇႁိုဝ်။ မၼ်းၼၼ်ႉ ပဵၼ်ၵေႃႉဢၼ်ပေႃႈလဵင်ႉမၼ်း ယုၵ်ႉတၢင်ႇႁႂ်ႈဢုပ်ႉပိူင်ႇ ၵႃႈၼိူဝ်ၵူၼ်းႁိူၼ်းၵူၼ်းယေးတင်းလၢႆလႄႈ ၸၢင်ႈၽႄမႅင်ႇ ပၼ်တၢင်းၵိၼ်ၸွမ်းၶိင်ႇမၼ်းမၢၼ်ႇမၢၼ်ႇၼၼ်ႉဢေႃႈ။ မိူဝ်ႈဢၼ်ပေႃႈလဵင်ႉမၼ်းၶိုၼ်းမႃးလႄႈ ထူပ်းႁၼ်မၼ်းႁဵတ်းဝႆႉၸိူဝ်ႉၼင်ႇၼႆၼၼ်ႉ မၼ်းမီးတၢင်းဢၼ်ၸူမ်းသိူဝ်းဢေႃႈ။ ၵဝ်ဝႃႈတီႈသူၸမ်ႉ၊ ပေႃႈလဵင်ႉမၼ်းတၵ်းယုၵ်ႉတၢင်ႇမၼ်းဝႆႉ ႁႂ်ႈလႆႈတူၺ်းထိင်းၼိူဝ်ဢုၵ်ႉၸႃႇၵႃႈမီးဢေႃႈ။ ၵူၺ်းၵႃႈ ပေႃးမၼ်းပဵၼ်လုၵ်ႈၸၢင်ႈဢၼ်မိူၵ်ႈၸိုင် မၼ်းၸၢင်ႈထၢင်ႇၼႂ်းၸႂ်လႄႈဝႃႈ၊ ပေႃႈလဵင်ႉၵဝ်တၵ်းၼၢၼ်းမႃးဢေႃႈ ဝႃႈၼႆလႄႈ ယဵၼ်ႉထုပ်ႉလုၵ်ႈၸၢင်ႈၼင်ႇၵၼ်ယူႇ၊ ၵိၼ်ႁူမ်ႈၵၼ်တင်းၵူၼ်းမဝ်းလဝ်ႈမဝ်းၵမ်တင်းလၢႆယူႇၸိုင်၊ ပေႃႈလဵင်ႉမၼ်းတၵ်းႁွတ်ႈမႃးၼႂ်း ၶိင်ႇၼႃႇရီႇဝၼ်းဢၼ်မၼ်းဢမ်ႇႁူႉလႄႈ ဢမ်ႇထၢင်ႇဢမ်ႇထိုမ်ၼၼ်ႉသေယဝ်ႉ တႅပ်းမၼ်းႁဵတ်းပဵၼ်ပိတ်းပဵၼ်ပွတ်းလႄႈ ဢဝ်မၼ်းၶင်ဝႆႉ လူၺ်ႈၵၼ်တင်းၵူၼ်းဢၼ်ၼႃႈသိုဝ်ႈၸႂ်ၵူတ်ႉၶဝ်ဢေႃႈ။ တီႈၼၼ်ႈၸိုင် တၵ်းလႆႈၶၢင်းၶီၶၢင်းၽၢၼ်လႄႈ လႆႈၵတ်းၶဵဝ်ႈၵတ်းၽၼ်းၼၼ်ႉဢေႃႈ။